မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၶွင်သီႇသိုၵ်းမၢၼ်ႈ မီးလွင်ႈမႆႈဢူၵ်းမႆႈၸႂ် ၸွမ်းငဝ်းလၢႆးဢၼ်ပဵၼ်ဝႆႉယူႇတီႈမိူင်းဢီႇရၢၼ်း လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၶႃႈ လႆႈဢွၵ်ႇမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၼၼ်ႉၼႆၶႃႈဢေႃႈ ဝႃႈပဵၼ်ဢၼ်မႆႈဢူၵ်းမႆႈၸႂ်ၸွမ်းတႄႉသေၵေႃႈ ႁဵၵ်ႈႁွင်ႉႁႂ်ႈ ၵူႈပႃႈၵူႈၾၢႆႇၼႆႉ ၶဝ်ႈႁႃဢုပ်ႇဢူဝ်းၵၼ်ႁေ ၼင်ႇႁိုဝ်တေပဵၼ်မႃးလွင်ႈငမ်းယဵၼ်ဝႃႈၼႆၶႃႈ။ ယူႇတီႈၾၢႆႇၶွင်သီႇသိုၵ်းမၢၼ်ႈၶဝ်လၢတ်ႈဝႃႈၼေႃႈ မိူင်းၼိုင်ႈလႄႈမိူင်းၼိုင်ႈၼႆႉ ၵိုင်ႇလီလႆႈမီးလွင်ႈပဵၼ်ပၢႆးၼပ်ႉယမ်ၵၼ် မိူင်းၽႂ်မိူင်းမၼ်း တီႈလိၼ်ၶွင်ၽႂ်ၶွင်မၼ်း ဝႃႈသင်ဝႃႈၸိူဝ်းၼႆႉ ႁဵၵ်ႈႁွင်ႉႁႂ်ႈ ၵူႈပႃႈၵူႈၾၢႆႇဢၼ်ၵဵဝ်ႇၶွင်ႈၼႆႉ လူတ်းယွမ်းလွင်ႈပၼ်ႁႃပတိၶၢတ်ႈတေႃႇၵၼ်သေ ႁႃလၢႆးတၢင်းဢုပ်ႇဢူဝ်းႁႂ်ႈပဵၼ်မႃးလွင်ႈငမ်းယဵၼ်သေၵမ်းဝႃႈၼႆၶႃႈဢေႃႈ။ ၼပ်ႉတင်ႈတႄႇဝၼ်းထီႉ 28 လိူၼ်ထူၼ်ႈထီႉ 2 ပီ 2026 မႃး ဢမေႇရိၵၢၼ်ႇလႄႈတင်းဢိတ်ႇသရေး လႆႈၶဝ်ႈပိုတ်းတိုၵ်းဢီႇရၢၼ်းၶႃႈ။ ဝၢႆးၼၼ်ႉ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈတွပ်ႇတႅၼ်းၶိုၼ်း လူၺ်ႈယိုဝ်းမၢၵ်ႇၵႂႃႇလၢႆတီႈလၢႆတၢင်းၼႆၶႃႈၼေႃႈ။ လၢႆလၢႆမိူင်းတၢင်းပွတ်းဝၼ်းဢွၵ်ႇၵၢင်ၸိူဝ်းၼၼ်ႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈၸမ်ၸႂ်ဝူင်ႈၵၢင်ဢီႇရၢၼ်းလႄႈတင်းၶွင်သီႇသိုၵ်းမၢၼ်ႈၼႆၶႃႈဢေႃႈ။ လႆႈႁူႉဝႃႈ ဢီႇရၢၼ်းလႄႈတင်းၶွင်သီႇသိုၵ်းမၢၼ်ႈၼႆႉ မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆဢေႃႈ။ မိူဝ်ႈၽွင်းလိူၼ်ထူၼ်ႈထီႉ 6 လႄႈ လိူၼ်ထူၼ်ႈထီႉ 7 ပီ 2024 တီႈပူၼ်ႉမႃးၼၼ်ႉ ၽွင်းလူင်ၾၢႆႇၼွၵ်ႈမိူင်းၼႆႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းဢီႇရၢၼ်းဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မီႇၸီႇမႃႇ ဢွၵ်ႇဝႆႉၼႆၶႃႈဢေႃႈ။ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၶႃႈ။ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈ လႆႈႁူႉဝႃႈ ၾူၼ်တေၸၢင်ႈမႃးထႅင်ႈယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၽူႈဢွၼ်ႁူဝ် ဢၼ်ဝႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉၼေႃႈ။ မႅၼ်ႈယဝ်ႉၶႃႈ ၽူႈဢွၼ်ႁူဝ်ၼႆႉ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ ဝၢၼ်ႈလႂ်မိူင်းလႂ်သေဢမ်ႇဝႃႈ ပေႃးဝႃႈမီးၽူႈဢွၼ်ႁူဝ်လီ ၽူႈဢွၼ်ႁူဝ်ၵတ်ႉၶႅၼ်ႇၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈယူႇသႃၵတ်းယဵၼ် ၵႂႃႇမိူင်းလႂ် ၵႂႃႇတီႈလႂ်တၢင်းလႂ် ပိူၼ်ႈၵေႃႈႁူမ်ၸူမ်းၶႃႈၼေႃႈ မီးသရေႇၼႃႈတႃ ဝႃႈသင်ဝႃႈၸိူင်ႉၼႆၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢမ်ႇလႆႈၸႂ်ပိူင်လူင်ပွင်ၸိုင်ႈၶႄႇၶႃႈ ၶဝ်ၸွႆႈၵူၼ်းလိူင်ႇ ဢၼ်ဢမ်ႇႁဵတ်းၽွၼ်းလီတႃႇၵူႈမိူင်းၵူၼ်းတင်းၼမ်ၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးၶႄႇလႅင်တင်းဢမေႇရိၵၢၼ်ႇ ပဵၼ်ပၢင်တိုၵ်းၵၼ်တႄႉ မိူင်းတႆးႁႂ်ႈလွတ်ႈၽေး မိူင်းတႆးႁဝ်းလွတ်ႈၽေးယဝ်ႉၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ၶႂ်ႈႁၼ်ယူႇၶႃႈ ၼၼ်ႉလႆႈႁၼ်ၶႃႈ။ ဢလူၺ်း သမ်ႉဝႃႈၸိူင်ႉၼၼ်ၶႃႈလႃႇ ၶႂ်ႈႁၼ်ဢၼ်ၼၼ်ႉၼႃႇ ၼိဝ်းၶလီးယႃးၼႆႉ ယႃႇပေၶႂ်ႈႁၼ်ၶႃႈ။ မၼ်းလီၵူဝ်ၼႃႇၶႃႈၼေႃႈ ထွမ်ႇတူၺ်းယဝ်ႉ သမ်ႉဝႃႈလီၵူဝ်လီၵႃႇၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းတေတိူဝ်ႉၶိူၵ်ႈ ၵႂၢင်ႈၵႂၢင်ႈၶႂၢင်ၶႂၢင်ၵမ်းလဵဝ်ၼႆၼေႃႈ။ ပႂ်ႉထွမ်ႇၶၢဝ်ႇယူႇတႃႇသေႇ လီတႄႉတႄႉၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢၼ်တိတ်းတၢမ်းထွမ်ႇၶၢဝ်ႇထွမ်ႇငၢဝ်း တီႈၶွင်ႉသီလႅင် ယူႇထုပ်ႉ ၵူႈဝၼ်းၵူႈဝၼ်းၼႆႉ ၶႃႈႁၼ်ထိုင်ဝႃႈ မၼ်းလီတႄႉၶႃႈဢေႃႈ။ မၼ်းႁဵတ်းသင်လႄႈဝႃႈၸိူင်ႉၼႆၼႆ လိူဝ်သေဝႃႈ တေႁဵတ်းႁႂ်ႈႁဝ်းၶႃႈ ႁူႉၶၢဝ်ႇႁူႉငၢဝ်း ဝႃႈသင်ဝႃႈၸိူင်ႉၼႆၵူၺ်းဢမ်ႇၵႃး မၼ်းႁဵတ်းႁႂ်ႈႁဝ်းၶႃႈ ႁူႉၶိုတ်းတၼ်း လွင်ႈဢၼ်လႂ်တီႈမၼ်းလမ်ႇလွင်ႈ လွင်ႈယႂ်ႇတေႃႇၽဝၸၢတ်ႈပၢၼ်ႁဝ်းၼႆၶႃႈၼႃႇ။ ၼႂ်းသွင်သၢမ်ဝၼ်းၼႆႉ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၶၢဝ်ႇႁူမ်ႈႁူဝ် တီႈမီးၵူၼ်းဝႃႈ ဢဝ်တင်းပပ်ႉၶၢမ်ႈမိူင်း ပၢတ်ႉသ်ပွတ်ႉ ႁႅဝ်ၵေႃႈ မႃးဢႅဝ်ႇ တီႈမိူင်းတႆး မိူင်းႁူမ်ႈတုမ်ႁႄႉၼႆႉၼေႃႈ ၽိူဝ်ႇဝႃႈတေပွၵ်ႈၶိုၼ်းယဝ်ႉ ပိူၼ်ႈဢမ်ႇပၼ်ပွၵ်ႈႁႄႉၼႆႉ တၢင်းၾၢႆႇလဝၵၶဝ် ဢမ်ႇပၼ်ၶိုၼ်ႈႁိူဝ်းမိၼ် ဝႃႈသင်ဝႃႈၸိူင်ႉၼႆ ႁႅဝ်ၵေႃႈ ပဵၼ်သုသၵ်ႉၵၼ်ၵႂႃႇသဵင်ႈမူတ်းႁႄႉၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ဢူဝ်း ႁဵတ်းသင်လႄႈ ပဵၼ်ၼႆႉပဵၼ်ၼႆၼႆ ဢၼ်တႄႉတႄႉမၼ်းယဝ်ႉၼႆ ပိူင်ဢၼ်ၼႆႉၼႆႉ ပိူၼ်ႈဢွၵ်ႇမႃးၸဵမ်မိူဝ်ႈႁူဝ်ပီ 2026 ၼၼ်ႉယဝ်ႉၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၼႆႉ ၶႃႈၵေႃႈယၢမ်ႈဢဝ်မႃးပိုၼ်ၽႄႈၶႃႈၼႃႇ။ တွၼ်ႈတႃႇၵူၼ်းတီႈထွမ်ႇၶၢဝ်ႇယူႇတႃႇသေႇတႄႉၵေႃႈ လႆႈႁပ်ႉႁူႉၵႂႃႇယဝ်ႉၼၼ်ႉၶႃႈၼႃႇ။ မၼ်းမီးၶၵ်ႉတွၼ်ႈမၼ်းၶႃႈလူး။ ပေႃးဝႃႈႁဝ်းၶႃႈဢဝ်ပပ်ႉၶၢမ်ႈမိူင်းႁႅဝ်ၵေႃႈ မႃးထိုင်တီႈမိူင်းႁူမ်ႈတုမ်ယဝ်ႉ ၼိုင်ႈ သွင် သၢမ် ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄပႃးထႅင်ႈ တင်းလွင်ႈတၢင်းလႆႈႁူဝ်ယွႆႈယႅမ်ႉမၼ်း ၵဵဝ်ႇၵပ်းလွင်ႈၵၢၼ်ၶဝ်ႈဢွၵ်ႇမိူင်းၼႆႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇတႃႇသေႇၶႃႈ။ ဢေႃႈ လီတႄႉတႄႉၶႃႈ။ မႃးထႅင်ႈၶႃႈၼေႃႈ လူင်ပွင်ၸိုင်ႈမိူင်းႁဝ်းၼႆႉ မေႃႁဵတ်းႁႂ်ႈၵူၼ်းမိူင်းၵွတ်ႇၽၢၼ်ၵူၺ်း ဢမ်ႇမီးလွင်ႈႁဵတ်းပၼ်ၵူၼ်းမိူင်းၶိုၼ်ႈယႂ်ႇ။ ဢူဝ်ႈ ၵေႃႈပဵၼ်ဢၼ်ၶေႃးၶူမ်တႄႉတႄႉၶႃႈၼေႃႈ။ ၵူၼ်းမိူင်းၼႆႉတႄႉ တုၵ်ႉၶယဝ်ႉတုၵ်ႉၶထႅင်ႈ။ ၼမ်ႉၶမ်း ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ပီႈၼွင်ႉၶႃႈ တၢင်းၼမ်ႉၶမ်းၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ပီႈၸၢႆးမွၵ်ႇႁွမ် ႁွမ် ဢေႃႈ ယိၼ်းၸူမ်းတီႈပၼ် ဢေႃႈ ယိၼ်းလီၶႃႈ ၼၼ်ႉယဝ်ႉၶႃႈ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈပၵ်းပိူင်မၢႆမီႈ လွင်ႈပၵ်းလွင်ႈပိူင်ၼႆႉ လမ်ႇလွင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈ လႆႈသူၼ်ၸႂ်လွင်ႈပၵ်းပိူင် ႁႂ်ႈၵေႃႈႁဵတ်းၵႂႃႇၼႆ ပေႃးၺႃးၶိုၼ်းၵမ်းလိုၼ်းၵေႃႈ မၼ်းဢမ်ႇၵိုင်ႇၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉမၢင်ၵူၼ်းၶႃႈၼေႃႈ ယူႇဝႆႉတီႈၼွၵ်ႈဝၢၼ်ႈၼွၵ်ႈမိူင်းႁေ တေႁဵတ်းၵႂႃႇ ယဝ်ႉၵေႃႈ ဢမ်ႇလႆႈလဵပ်ႈႁဵၼ်းပႃးပၵ်းပိူင် ပေႃးဝႃႈၺႃးမႃးၼႆၵေႃႈ မၼ်းၵေႃႈယၢပ်ႇၶႃႈၼေႃႈ။ မၢင်ၵေႃႉၼႆႉ ၺႃးၵေႃႉလဵဝ်ၵူၺ်းဢမ်ႇၵႃး သမ်ႉၺႃးပႃးပိူၼ်ႈပႃးၼႆ ဢၼ်ၼႆႉ လီမႆႈၸႂ်ၼႃႇၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ သပ်ႉယႃႇလႄႈၵွၼ်ႈသီ ၸွင်ႇၸႂ်ႈမဵဝ်းလဵဝ်ၵၼ်ၶႃႈ။ တီႈၶီႈလူဝ်ႇႁႆႈ ၸိုၼ်ႈသႂ်သေတီႈ ၵိၼ်လႆႈ ၵိၼ်ၼႆၶႃႈဝႃႈ။ တီႈၶီႈလူဝ်ႇႁႆႈ ၸိုၼ်ႈသႂ်သေတီႈၵိၼ်ၼႆၶႃႈ။ ဢေႃႈ ၶႃႈ ၶႃႈ ဢေႃႈ ၶႃႈ သပ်ႉယႃႇလႄႈၵွၼ်ႈသီ ပဵၼ်ဢၼ်လဵဝ်ၵၼ်ၶႃႈၼႃႇ။ သပ်ႉယႃႇၼႆႉ မၢင်ၵေႃႉဝႃႈ မၼ်းပဵၼ်ၵႂၢမ်းမၢၼ်ႈၼႆႉၼႃႇ၊ ၵႂၢမ်းတႆးႁဝ်းၼႆႉ လႆႈဝႃႈၵွၼ်ႈသီ ႁဵတ်းၸိူင်ႉၼႆလႄႈၶႃႈ ၵေႃႈၸႂ်ႈၵွၼ်ႈသီၼႆၶႃႈၼႃႇ။ မႃးထႅင်ႈၶႃႈ မိူင်းလႂ်ၶႃႈၼၼ်ႉ တေၸႂ်ႉတိုဝ်းပိူင် AI။ ဢၼ်မိူင်းတီႈဢၼ်ႁဝ်းၶႃႈထွမ်ႇၵႂႃႇၼႆႉ မိူင်းၶႄႇၼႆႉ ပိူၼ်ႈၽၢဝ်ႇၸႂ်ႉပဵၼ်တၢင်းၵၢၼ်ယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇတီႈမိူင်းထႆး ပဵၼ်သမ်ႉဝႃႈ ပိူၼ်ႈဢမ်ႇပႆႇလႆႈ ပိူၼ်ႈၽၢဝ်ႇၸႂ်ႉလွင်ႈမၢႆမီႈ AI ၵမ်းသိုဝ်ႈဝႃႈၼႆသေတႃႉၵေႃႈ မၼ်းမီးမၢႆမီႈ พ.ร.บ. ၶွမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁႂ်ႈ AI ၼႆႉႁဵတ်းပၼ်ၶၢဝ်ႇ ဢၼ်ဢမ်ႇၸႂ်ႈလွင်ႈတႄႉႁႄၵေႃႈ ႁဵတ်းဢွၵ်ႇမႃး လႃႈလဵၵ်ႈႁဵတ်းဢွၵ်ႇမႃးၼႆ ဢၼ်ၼႆႉၵေႃႈ ၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈမၢႆမီႈၶွမ်ႇပိဝ်ႇတိူဝ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လူင်ပွင်ၸိုင်ႈမၢၼ်ႈၼႆႉ မေႃယႃႉၼႃႈၵၢၼ်ပိူၼ်ႈ ၵူၺ်းဢမ်ႇမေႃႁဵတ်းဢွၵ်ႇသင် ပေႃးတၢၼ်ႇပိူၼ်ႈငိူဝ်ႈ မိူၼ်လူင်ပွင်ၸိုင်ႈယဝ်ႉဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မိူဝ်ႈလဵဝ်ၼႆႉ ၵဵဝ်ႇၵပ်းဝႆႉလွင်ႈၾူၼ်းမိုဝ်းထိုဝ်ၼႆႉ လမ်ႇလွင်ႈလႄႈလွင်ႈယႂ်ႇၶႃႈၼေႃႈ။ ဢထိၵပိူင်လူင်မၼ်းတႄႉၵေႃႈ ဢၼ်တူင်ႉၼိုင်ၼႂ်းတူင်ႇဝူင်းၵူၼ်းၸိူင်ႉၼႆ မိူၼ်ၼင်ႇၸုမ်း ဢၼ်တူင်ႉၼိုင်လွင်ႈၼၼ်ႉလွင်ႈၼႆႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ယိၼ်းၸူမ်းတႄႉယဝ်ႉၶႃႈ ဢၼ်ဝူၼ်ႉပႃးတႃႇၵူၼ်းတင်း ဢေႃႈၶႃႈ ယိၼ်းလီၶႃႈ။ ၼၼ်ႉယဝ်ႉၶႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈဝီႇရိယဝႆႉၼႆ မၼ်းၵေႃႈလီတွၼ်ႈတႃႇတူဝ်ႁဝ်းၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မိူဝ်ႈၵေႃႉလဵၵ်ႉၼႆႉ ၵႆႉတေႃႇမီပႅပ်ႉၵၼ်လႄႈ ၺႃးၽီဢဝ်သိူင်ႇၸိူင်ႉၼၼ်ယဝ်ႉ။ ဢူဝ်ႈ ၸိူင်ႉၼၼ်ႁႃႉ ယၢမ်ႈၺႃးယူႇၶႃႈ။ မႃးထႅင်ႈၶႃႈ တႄႉႁႃႉၼၼ်ႉ လီဢဵတ်းလူၼႃႇၶႃႈၼေႃႈဝႃႈ။ ၸႂ်ႈယဝ်ႉၶႃႈ ၸၢႆးႁၵ်ႉဝႃႈ ၺႃးမေးၼၢင်း ႁၢႆလၢႆၵႂႃႇၼႆၶႃႈဝႃႈ။ မိူဝ်ႈလဵဝ်ၼႆႉ မေးၼၢင်းၼႆႉ ႁိုဝ်လႆႈႁၢႆၵႂႃႇၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈပိၵ်ႉၼႃႈဝႃႈ သင်ဝႃႈၸိူင်ႉၼႆ ၶႅပ်းႁၢင်ႈဢၼ်တီႈၶႃႈပိုၼ်ၽႄႈၵႂႃႇ မိူဝ်ႈဝႃးၼႆႉၵေႃႈ မၼ်းတေမီးတင်းပိၵ်ႉၼႃႈလႄႈ ဢမ်ႇပိၵ်ႉၼႃႈ ၸိူင်ႉၼႆၶႃႈၼႆႉ။ ၸွမ်းၼင်ႇပိူင်ၼႆႉ ပေႃးဝႃႈႁဝ်းၶႃႈပိုၼ်ၽၢဝ်ႇၸွမ်းႁႃၵူၼ်းႁၢႆတႄႉ ၼႄႉၼွၼ်းဝႃႈ မၼ်းလူဝ်ႇပိုတ်ႇၼႃႈၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ မၼ်းပဵၼ်ပၼ်ႁႃပတိၶၢတ်ႈ ၼႂ်းၼႃႈႁိူၼ်း ဝူင်ႈၵၢင်ၽူဝ်မေးၼႆလႄႈ ႁဝ်းၵေႃႈ ၶႃႈၵေႃႈ ဢမ်ႇပေႃးမၼ်ႈၸႂ်ဝႃႈ ပိူၼ်ႈႁၢႆၵႂႃႇႁႃႉ ဢမ်ႇၼၼ်ၵေႃႈ ပိူၼ်ႈပၢႆႈၵႂႃႇႁႃႉ ႁဵတ်းၼၼ်ၼႆ။ ၵွပ်ႈၼၼ်လႄႈ ပိုတ်ႇၼႃႈၶိုင်ႈၼိုင်ႈ ဢမ်ႇပိုတ်ႇၼႃႈၶိုင်ႈၼိုင်ႈ ႁဵတ်းၼၼ်ၼႆၶႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မႆႈၸႂ်သၢႆမေႃႁွမ်ၵူၺ်းယဝ်ႉ ပဵၼ်သင်သၢႆမေႃႁွမ် ဢမ်ႇမႃးၶိုၼ်းမိူင်းထႆးယဝ်ႉႁႃႉဝႃႈ။ ဢေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈမႆႈၸႂ်ၶႃႈၼႃႇ။ မိူဝ်ႈလိူၼ်ထူၼ်ႈထီႉ 1 ၼၼ်ႉၶႃႈ မိူဝ်းဢႅဝ်ႇမိူင်းထႆးၶႃႈၼႃႇ တေလၢတ်ႈၼႄ မိူဝ်းမႃးယဝ်ႉ ၸင်ႇၵွႆႈလၢတ်ႈၼႄႁႃႉ။ ထွမ်ႇၶၢဝ်ႇၵူႈဝၼ်းၶႃႈ လုၵ်ႉမႃးၵေႃႈထွမ်ႇယဝ်ႉၶႃႈ ပၼ်ႁႅင်းၵူႈဝၼ်း။ ဢူဝ်းႁူဝ်း လီတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပၢင်တိုၵ်းၼိဝ်းၶလီးယႃးၼၼ်ႉ ၸဵဝ်းလႄႈၼၢၼ်း မၼ်းတေဢမ်ႇလွတ်ႈ ပဵၼ်ၵူႈမိူင်းမိူင်း တိုၵ်ႉတေၶတ်းၸႂ်ႁဵတ်းႁႂ်ႈမၼ်းတိူဝ်းၼမ်ၶိုၼ်ႈမႃးလႄႈ ပေႃးၸဵဝ်းတိုၵ်းတႄႉ ၸၢင်ႈမီးၵူၼ်းဢၼ်လွတ်ႈယူႇ၊ ပေႃးၼၢၼ်းတိုၵ်းတႄႉ မၼ်းတေဢမ်ႇမီးၵူၼ်းလွတ်ႈယဝ်ႉၼႆဝႃႈ။ ဢူဝ်း ပိူၼ်ႈၵေႃႈႁူႉယူႇၼေႃႈ ဝႃႈမၼ်းလီၵူဝ်လီၵၢၵ်ႇတၢၼ်ႇႁိုဝ်ၼႆ တႄႇပိူၼ်ႈၵေႃႈႁမ်ႉႁဵတ်းဢွၵ်ႇမႃးယူႇၶႃႈၼေႃႈ။ ႁမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼႃႇ ၽွင်းယၢမ်းလဵဝ်ၼႆႉၶႃႈၼႃႇ။ ဝၼ်းဢင်းၵၢၼ်း ဢေႃႈ ဝၼ်းဢင်းၵၢၼ်းၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ တီႉၵႃးၵူၼ်းမိူင်းယဝ်ႉ ၶႂ်ႈၶိုၼ်းတီႉၾူၼ်းထႅင်ႈ ဢမ်ႇၶႂ်ႈတီႉ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ဢေႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်။ မိူဝ်ႈလဵဝ်ၼႆႉၶႃႈၼႃႇ ဢၼ်ၶႃႈၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈထႅင်ႈမဵဝ်းၼိုင်ႈၼႆႉ သမ်ႉၸႂ်ႈႁႃႉ ငဝ်းလၢႆးဝၢၼ်ႈမိူင်းၼႆႉ ပေႃးမၼ်းသုၵ်ႉသၵ်ႉမႃး ပိူၼ်ႈဢွၵ်ႇပိူင်ၸိူင်ႉၼၼ်ၸိူင်ႉၼႆမႃးၼႆႉ မၼ်းသမ်ႉၸၢင်ႈမီးၵူၼ်းဢဝ်တိုဝ်ႉတၢင်းႁဵတ်းၼႆၶႃႈၼႆႉ ပီႈၼွင်ႉႁဝ်း။ မၼ်းၸင်ႇဝႃႈ မႃးလွၵ်ႇငိုတ်ႈႁဵတ်းၼၼ်ႁဵတ်းၼႆလႄႈ ပေႃးသုမ်ႇႁဵတ်းၼၼ်ႁဵတ်းၼႆလႄႈၼႃႇ လိူၼ်ၼႆႉတႄႉၼႃႇ လိူၼ်ၼႆႉ လိူၼ်ၼႆႉတႄႉၼႃႇ ၼႆႉၼႃႇ ႁဵတ်းၼၼ်လႄႈ ႁဵတ်းၼၼ်လႄႈၼႆ မၼ်းၸင်ႇဝႃႈ ႁႂ်ႈပီႈၼွင်ႉၶႃႈ ၵႂႃႇၸၢႆႇငိုၼ်းပၼ်ႁႃႉသင်ႁႃႉ ႁဵတ်းၼႆ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ၶဝ်ၾၢင်ႉဢိတ်းၼိုင်ႈၼႆၶႃႈၼႃႇ။ ပေႃးဝႃႈပဵၼ်လႆႈၼႆ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇ ဢမ်ႇၼၼ်ၵေႃႈ ထွမ်ႇဢီႈသင်ၵေႃႈယဝ်ႉ ထွမ်ႇလၢႆလၢႆတီႈလၢႆလၢႆတၢင်းၶႃႈၼေႃႈ။ ယဝ်ႉၵေႃႈ ၶတ်းၸႂ်ထွမ်ႇတီႈ ဢၼ်တီႈႁဝ်းၶႃႈယုမ်ႇယမ်တမ်းၸႂ်လႆႈ ႁဵတ်းၼႆဢိတ်းၼိုင်ႈၼႆၶႃႈၼႃႇ။ ၵူဝ်ၺႃးၵူၼ်းဢဝ်တိုဝ်ႉတၢင်း ႁႅဝ်ၵေႃႈ မႃးႁႃၵိၼ်ၼႂ်းတွၼ်ႈၸိူင်ႉၼႆပႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၾၢင်ႉ သမ်ႉပေႃးမၢင်ပွၵ်ႈမၢင်လႂ် ႁဝ်းတေႁၼ်မႅၼ်ႈၼႃႇ မႃးႁဵတ်းၸိူင်ႉၼႆလႄႈ ႁဝ်းတေၸွႆႈတူၺ်းပၼ် သင်သင်ၸိူင်ႉၼႆ ၼႆ။ ဢၼ်တီႈမၼ်းလၢႆးထတ်းတူၺ်းမၢႆတူဝ်ၼပ်ႉ ယၢင်ႇၵေႃႈ မၢႆတူဝ်ၶွင်ၾူၼ်းၼႆႉ မၼ်းၸႂ်ႈယၢပ်ႇႁၢင်ႈႁႅမ်မဵဝ်းၶႃႈ ပီႈၼွင်ႉၶႃႈ လူဝ်ႇလႆႈၵႂႃႇၸၢင်ႈပိူၼ်ႈၶႃႈၼႃႇ။ ႁဵတ်းႁင်းၵူၺ်းၵေႃႉလဵဝ်ၵေႃႈလႆႈ ဢမ်ႇၼၼ် ႁႂ်ႈလုၵ်ႈလၢၼ်ႁဵတ်းပၼ်ၸိူင်ႉၼႆၵေႃႈလႆႈ မၼ်းယၢပ်ႇသင်ၼၼ်ႉၶႃႈၼႃႇ။ ၵမ်းၼၼ်ႉလႄႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈၶဝ် ၾၢင်ႉသတိတွၼ်ႈၼႆႉပႃးၼႆၶႃႈဢေႃႈ။ လူဝ်ႇတမ်းပၵ်းပိူင်ၸိူင်ႉၼႆယဝ်ႉၼႆၶႃႈ။ ဢေႃႈ မႅၼ်ႈယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ AI မၢင်ၵေႃႉၼႆႉ ႁဵတ်းၶလိပ်ႉဝီႇတီႇဢူဝ်ႇ AI ႁဵတ်းႁၢင်ႈ AI ႁဵတ်းၼႆႉ ယဝ်ႉလၢတ်ႈပႃးၼႆႉ ႁဵတ်းႁႂ်ႈၵူၼ်းတူၵ်းၸႂ် မၢင်ၵေႃႉၵေႃႈတူၵ်းၸႂ် မၢင်ၵေႃႉၵေႃႈယွင်ႈဢၢမ်း ဢလူဝ်း ၵျႃႉၼႃႇၼေႃႈ သင်သင်ၼေႃႈ။ ဢၼ်တီႈမၼ်းဢဝ် AI ႁဵတ်းၼၼ်ႉၼႃႇၼေႃႈ။ AI ၼႆႉၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ယဝ်ႉၼႆၶႃႈၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။